မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 18 လိူၼ်ထူၼ်ႈ 2 ပီ 2026 ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်း ၽူႈၼမ်းလုၵ်ႈလၢႆလၢႆမိူင်းၶႃႈ သူင်ႇၵႂၢမ်းပၼ်ၽွၼ်းပၼ် ၸွမ်ၸိုင်ႈသီၸိၼ်ႉၽိင်။ ပေႃးယဝ်ႉၵေႃႈ ၶႃႈတေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉၶႃႈ။ တွၼ်ႈၼႆႉတႄႉၵေႃႈ တေလႆႈဝႃႈပဵၼ်တွၼ်ႈဢုပ်ႇဢူဝ်းၼႆၶႃႈဢေႃႈ။ မိူဝ်ႈဝၼ်းထီႉ 17 လိူၼ်ထူၼ်ႈ 2 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈၼမ်းလုၵ်ႈလႄႈ ႁွင်ႈၵၢၼ်ၾၢႆႇၸၢတ်ႈၸိုင်ႈလုမ်ႈၾႃႉၶႃႈ သူင်ႇၶေႃႈၵႂၢမ်းပၼ်ၽွၼ်း ၼႂ်းတိုဝ်ႉတၢင်းဝၼ်းပီမႂ်ႇၶႄႇ ထိုင်ၸူး ၸွမ်ၸိုင်ႈသီၸိၼ်ႉၽိင်ၼႆၶႃႈဢေႃႈ။ ၽူႈၼမ်းၵေႃႉႁႅၵ်ႈၼႆႉတႄႉၵေႃႈ ပဵၼ်ၸွမ်ၸိုင်ႈ ဝလႃႇတီႇမီႇယႃႇ ပူႇတိၼ်ႇ ၽူႈၼမ်းရတ်ႉသျႃးၶႃႈ လႆႈသူင်ႇၶေႃႈၵႂၢမ်းပၼ်ၽွၼ်းလႄႈ ယွင်ႈဢၢမ်း လွင်ႈဝႃႈၶႄႇၼႆႉ မီးလွင်ႈပူၵ်းပွင် လွင်ႈမိုတ်ႈၵိုဝ်းၸမ်ၸႂ် ဝူင်ႈၵၢင်ၶႄႇလႄႈတင်းရတ်ႉသျႃး ၶိုၼ်ႈယႂ်ႇမႂ်ႇသုင်မႃး ၼင်ႇဝႆးၽႆး ဢမ်ႇဝႃႈတေပဵၼ်ၶူင်းၵၢၼ် လွင်ႈႁူမ်ႈမိုဝ်းလၢႆလၢႆပၢႆးၶႃႈၼေႃႈ လွင်ႈပၼ်ၾရီးဝီႇသႃႇ လွင်ႈပဵၼ်ပၢႆးလႅၵ်ႈလၢႆႈ တၢင်းၾိင်ႈငႄႈၾိင်ႈထုင်း ဝႃႈၸိူဝ်းၼႆႉၶႃႈ။ တၢင်းၸွမ်ၸိုင်ႈၶွင်မိူင်းပရႃႇၸီးလ်ၼႆႉၵေႃႈ လၢတ်ႈဝႃႈ မိူင်းၶဝ်ၼၼ်ႉ ၽွမ်ႉတီႈတေမီးလွင်ႈႁူမ်ႈမိုဝ်းၵၼ်တင်းၶႄႇ သိုပ်ႇၵႂႃႇမိူဝ်းၼႃႈၼႆၶႃႈ။ ပေႃးယဝ်ႉၵေႃႈ တေႁဵတ်းၵၢၼ်ႁူမ်ႈၵၼ် ပိူဝ်ႈတႃႇသၢင်ႈလွင်ႈႁူမ်ႈမိုဝ်းၸမ်ၸႂ်ၵၼ်တိူဝ်းမႃး ပိူဝ်ႈတႃႇႁႂ်ႈမီးလွင်ႈၶိုၼ်ႈယႂ်ႇမႂ်ႇသုင် ဝူင်ႈၵၢင်သွင်ၸိုင်ႈမိူင်းၼႆၶႃႈၼေႃႈ လွင်ႈၸမ်ၸႂ်ၵၼ်ႁႂ်ႈမၼ်းပေႃးယိုၼ်းယၢဝ်းၵႂႃႇ ဝၼ်းတႃႇမိူဝ်းၼႃႈ ၸိူင်ႉၼႆၶႃႈ။ မိူၼ်ၼင်ႇၽူႈၼမ်းလၢဝ်းၼႆႉၵေႃႈ လႆႈသူင်ႇၵႂၢမ်းဢူၺ်းပွၼ်းထိုင်တီႈၸွမ်ၸိုင်ႈသီၸိၼ်ႉၽိင်မိူၼ်ၵၼ်ၼႆၶႃႈဢေႃႈ။ လၢတ်ႈဝႃႈ ပီႈၼွင်ႉၶႄႇၼၼ်ႉၼႆၶႃႈဢေႃႈ ၵေႃႈၸၢင်ႈပႆၸွမ်းသဵၼ်ႈတၢင်းမႂ်ႇၶွင် ၽႅၼ်ၵၢၼ်ပူၵ်းပွင်ပၢႆးမၢၵ်ႈမီးလႄႈ တူင်ႇဝူင်းၵူၼ်း ႁဵတ်းၸိူင်ႉၼႆ တေလႆႈဝႃႈ ၸွမ်ၸိုင်ႈသီၸိၼ်ႉၽိင်ၼႆႉ မီးလွင်ႈပူၵ်းပွင်ပၼ်ပၢႆးမၢၵ်ႈမီးလႄႈ တူင်ႇဝူင်းၵူၼ်း လွင်ႈၽဝၸၢတ်ႈပၢၼ်ၵူၼ်းမိူင်း ၶိုၼ်ႈယႂ်ႇႁႅဝ်ၵေႃႈ ႁဵတ်းႁႂ်ႈၽဝၸၢတ်ႈပၢၼ်ၵူၼ်းမိူင်းၼႆႉ မီးလွင်ႈငၢႆႈလူမ် ၸွမ်းသဵၼ်ႈတၢင်းၵၢၼ်ပူၵ်းပွင်လွင်ႈၶိုၼ်ႈယႂ်ႇၼႆႉ ၶႂ်ႈဝႃႈၸိူင်ႉၼႆၼေႃႈ။ ၵမ်းၼႆႉမႃးထႅင်ႈ ၸွမ်ၸိုင်ႈမိူင်းသိူဝ်ႇပီးယႃးၶႃႈ ၵေႃႈလၢတ်ႈဝႃႈ မိူင်းၶႄႇပႃႈတႂ်ႈၵၢၼ်ၼမ်းၶွင်ၸွမ်ၸိုင်ႈသီၸိၼ်ႉၽိင်ၼႆႉ တေႁၼ်လႆႈဝႃႈ မီးလွင်ႈဢွင်ႇမၢၼ်ၶိုၼ်ႈယႂ်ႇဝႆးၽႆး တႄႉတႄႉ မီးလွင်ႈၶိုၼ်ႈယႂ်ႇမႂ်ႇသုင် လၢႆပႃႈလၢႆၾၢႆႇ လၢႆတၢင်း ၸိူင်ႉၼႆၶႃႈဢေႃႈ။ ၵမ်းၼႆႉမႃးထႅင်ႈၶႃႈ ယူႇတီႈ ဢၼ်ႇတူဝ်ႇၼီႇဢူဝ်ႇ ၵူႇတႄႇရႅတ်ႉ ဢၼ်ပဵၼ်ၽူႈၼမ်းၼႂ်းလူင်ၸၢတ်ႈၸိုင်ႈလုမ်ႈၾႃႉ UN ၼႆႉၵေႃႈ လႆႈမွၵ်ႇလၢတ်ႈၶေႃႈၵႂၢမ်း ယိၼ်းၸူမ်းၶွပ်ႈၸႂ်ထိုင်ၶႄႇ လႄႈတင်း ၵူၼ်းဝၢၼ်ႈၵူၼ်းမိူင်းၶႄႇၶႃႈ တီႈဢၼ်ၵမ်ႉထႅမ်ပၼ်ႁႅင်း လွင်ႈပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ၵဵဝ်ႇၵပ်းလူၺ်ႈလွင်ႈႁၼ်ထိုင်ၵၼ် ၵူၼ်းၼႂ်းလူၵ်ႈလုမ်ႈၾႃႉလူင်ၼႆႉ ႁဵတ်းၸိူင်ႉၼႆဢေႃႈ။ လိူဝ်သေၼၼ်ႉၵေႃႈ မီးလွင်ႈတၢင်းမုင်ႈမွင်းဝႃႈ တေလႆႈႁူမ်ႈမိုဝ်းၵၼ် သၢင်ႈဢၼႃႇၵၢတ်ႈ တီႈလွတ်ႈၽေး သိုပ်ႇၵႂႃႇထႅင်ႈမိူဝ်းၼႃႈၼႆဢေႃႈ။ ၼွၵ်ႈလိူဝ်သေၼၼ်ႉၵေႃႈ ယင်းမီးထႅင်ႈၽူႈၼမ်းထႅင်ႈလၢႆမိူင်းၶႃႈၼႃႇ ဢမ်ႇဝႃႈတေပဵၼ်ၽူႈၼမ်းတၢင်းပွတ်းတွၼ်ႈ ၵူၼ်းဢႅပ်ႉၾရိၵႃႉတႂ်ႈ သႃႇဢူႇတီႇဢႃႇရေႇပီးယႃး ယဝ်ႉၵေႃႈ ဢႃႇရပ်ႉဢေႇမိရဵတ်ႉ ၶႅမ်ႇပူဝ်းတီးယႃး လၢႆၸိူဝ်းၼႆႉၼႆၶႃႈဢေႃႈ။ တေလႆႈဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉ ၶႄႇၶႂ်ႈမႃးႁႅင်းဝႆႉၼႆၼေႃႈ ပီႈၼွင်ႉႁဝ်းၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ TNN ဢွၵ်ႇဝႆႉၼႆၶႃႈဢေႃႈ။ လၢႆလၢႆၵေႃႉၵေႃႈ ဢွၼ်ၵၼ်ပၵ်းတႃပႂ်ႉတူၺ်းယူႇ ႁဵတ်းၸိူင်ႉၼႆၶႃႈၼႃႇ။ ပီႈၼွင်ႉၶႃႈ ၸွင်ႇတွင်းလႆႈၵုမ်ႇႁူဝ်ဝႃႈ မိူဝ်ႈပွၵ်ႈၼိုင်ႈပူၼ်ႉမႃး ဢမ်ႇပေႃးႁိုင်သင်ၼႆၼေႃႈ ဢၼ်တီႈႁဝ်းၶႃႈမႃးထွမ်ႇတီႈဢၼ်ပႃႈပႃႈဝၼ်းၵႃႉႁေႃးဝႆႉၼၼ်ႉၼႃႇ ဝႃႈ မိူင်းဢၼ်မီးတိုဝ်ႉတၢင်းၸၢင်ႈတိူဝ်ႉၶႂၢၵ်ႈဢႃႇၼႃႇၼႆႉ ၸၢင်ႈပဵၼ်မိူင်းတၢင်းပွတ်းတွၼ်ႈ ၵုၼ်ဢေးသျႃးၼႆႉ ႁဵတ်းၸိူင်ႉၼႆၼၼ်ႉၶႃႈၼႃႇ။ ဢေႃႈၶႃႈ ငဝ်းလၢႆးတေသိုပ်ႇပဵၼ်ႁိုဝ်ၼႆၵေႃႈ ႁဝ်းၶႃႈၼႆႉၵေႃႈ ပႂ်ႉတူၺ်းၵႂႃႇထႅင်ႈၶႃႈၼေႃႈ။ ၵမ်းၼႆႉတႄႉၵေႃႈ ၶႃႈတေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းယဝ်ႉၼႆၶႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၶႃႈ တွင်ႈတၵ်ႉၵၼ်မႃးလႆႈၼႆၶႃႈၼေႃႈ ဢုပ်ႇဢူဝ်းၵၼ်လႆႈၼႆၶႃႈ။ မႂ်ႇသုင်ၶႃႈ။ ၸႂ်ႈတႄႉ ပေႃးၶဝ်ႈၸႂ်ဢၼ်ၶဝ်လၢတ်ႈၼႆ ၶဝ်ႁူႉၵမ်းလဵဝ် ႁဵတ်းၸၢမ်းတူၺ်းယဝ်ႉၼႆဝႃႈၼေႃႈ။ ဢေႃႈ ဝႃႈၼၼ်ၼေႃႈ။ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃး ၵဵဝ်ႇၵပ်းလူၺ်ႈလွင်ႈလီၾၢင်ႉ လၢႆးလႅၼ်ပေႃႇမႂ်ႇၼႆၶႃႈဢေႃႈ။ မိူဝ်ႈလဵဝ်ၼႆႉ မၼ်းလီၾၢင်ႉတႄႉတႄႉၼေႃႈ ပဵၼ်သမ်ႉဝႃႈ ပိူၼ်ႈႁူမ်ႈမိုဝ်းၵၼ်လၢႆပႃႈလၢႆၾၢႆႇ ၵူတ်ႇထတ်းၵႂၢတ်ႇလၢင်ႉၵေႃႈ မူတ်းၶႃႈၼေႃႈ ပီႈၼွင်ႉႁဝ်းၶႃႈ။ မႃးထႅင်ႈၶႃႈ။ ယွၼ်းသူပ်းပေႃးသိၵ်ႇ ထိုင်ဝိၼ်ႇႁူဝ်ၵေႃႈဢမ်ႇလႆႈၼႆၶႃႈဝႃႈ။ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးတီႈ လွင်ႈတိူင်ႇၵၢဝ်ႇယွၼ်းသူး တီႈလုၵ်ႈလိူၼ်ၼၼ်ႉၼႆၶႃႈၼေႃႈ။ ၵေႃႈယိၼ်းၸူမ်းတီႈပၼ်တၢင်းႁၼ်ထိုင်မႃးၶႃႈၼေႃႈ။ ဢၼ်ၼႆႉတႄႉၵေႃႈ ၶႃႈတႄႉၵေႃႈ ၶႂ်ႈယွၼ်း ပၼ်တၢင်းၶႆႈၸႂ်ဝႃႈ ပေႃး ပေႃးဝႃႈႁဝ်းၶႃႈမႃးတူၺ်းတီႈၼွၵ်ႈဝၢၼ်ႈၼွၵ်ႈမိူင်းၼႆႉၶႃႈၼႃႇ ၵဵဝ်ႇၵပ်းလူၺ်ႈလွင်ႈပၢႆးၸၢႆႇ သၢႆႇၶူဝ်ႇလူဝ်ႇၵျီႇ ဢၼ်ဝႃႈၼႆႉၼႆႉ ပိူၼ်ႈတေတိူဝ်း သႂ်ႇၸႂ် ယဝ်ႉၵေႃႈပၵ်းၸႂ်ၶႃႈၼေႃႈ။ မိူၼ်ၸိူင်ႉၼင်ႇတီႈၼႂ်းႁူင်းႁဵၼ်းဝႃႈ တီႈၼႂ်းၸၼ်ႉၸွမ်ဝႃႈ သင်ဝႃႈၸိူင်ႉၼႆၼႆႉၼႆႉ ပိူၼ်ႈၵေႃႈမီးမႃးပၢႆးယဝ်ႉၶႃႈၼေႃႈ။ ၵဵဝ်ႇၵပ်းလူၺ်ႈလွင်ႈပၢႆးၸၢႆႇၼႆႉၼႆႉၶႃႈဢေႃႈ။ ၵူၼ်းႁဝ်းၶႃႈၼႆႉၶႃႈၼႃႇ ၵူႈမိုဝ်ႉၵူႈဝၼ်းၼႆႉ ႁဝ်းၶႃႈတေထွမ်ႇၶၢဝ်ႇပၢင်တိုၵ်းသိုၵ်းသိူဝ် လွင်ႈၵၢၼ်ဝၢၼ်ႈၵၢၼ်မိူင်း ဢမ်ႇၼၼ်ၵေႃႈ လွင်ႈသုၵ်ႉဢူၵ်းသုၵ်ႉၸႂ်ယူႇတႃႇသေႇ မၼ်းၵေႃႈဢမ်ႇၸႂ်ႈၶႃႈၼေႃႈ။ လွင်ႈဢၼ်လႂ်တီႈဝႃႈမၼ်းႁဵတ်းႁႂ်ႈႁဝ်းၶႃႈမဝ်ၸႂ် ဢမ်ႇၼၼ်ၵေႃႈသိူဝ်းၸႂ် ဝႃႈသင်ဝႃႈၸိူင်ႉၼႆ ႁဝ်းၶႃႈႁဵတ်းၼႆႉ မၼ်းၵေႃႈဢမ်ႇသဵင်ႈငိုၼ်းသဵင်ႈတွင်းသင် သေလႄႈ ပေႃးႁဝ်းယုမ်ႇယမ်ဝႃႈမၼ်းလီ ပေႃးဝႃႈၼႆၸိုင်ၼႆ မၼ်းၵေႃႈတေႁဵတ်းႁႂ်ႈၸႂ်ႁဝ်းၶႃႈၼႆႉ ဝူၼ်ႉၵႂႃႇပဵၼ် positive thinking ႁဵတ်းၸိူင်ႉၼႆၼၼ်ႉၶႃႈၼႃႇ။ ပေႃးဝႃႈၸႂ်ႁဝ်းၶႃႈၼႆႉ ႁဝ်းဝူၼ်ႉဝႃႈ ဢူဝ်ႇၶေႇ ႁဝ်းၶႃႈၵျေႃႇ သိုပ်ႇၵႂႃႇမိူဝ်းၼႃႈၼႆႉ ႁဝ်းတေပဵၼ်ၵူၼ်းၵၢမ်ႇလီၼႆ ၽဝၸၢတ်ႈပၢၼ်ႁဝ်းၵေႃႈ မၼ်းတေပဵၼ် positive thinking ၵႂႃႇသေၵေႃႈ ႁဵတ်းသင်ၵေႃႈ မၼ်းၵျေႃႇ မၼ်းမူၼ်ႈ မၼ်းသိူဝ်း ႁဵတ်းၸိူင်ႉၼႆၼၼ်ႉၶႃႈၼႃႇ။ ၸွင်ႇမႅၼ်ႈၶႃႈ။ လွင်ႈၼႆႉတႄႉၵေႃႈ ၶႃႈယုမ်ႇယမ်ဝႃႈ ပီႈၼွင်ႉႁဝ်းၶႃႈ တီႈဢၼ်ယၢမ်ႈထွမ်ႇၵဵဝ်ႇလူၺ်ႈလွင်ႈပၢႆးၸႂ်ၼႆႉ တေတိူဝ်းႁူႉပွင်ႇၼႂ်းတွၼ်ႈၼႆႉၸိူင်ႉၼႆၶႃႈဢေႃႈ။ မိူၼ်ၸိူင်ႉၼင်ႇတီႈၼွၵ်ႈမိူင်းၶဝ်ၸိူင်ႉၼႆၶႃႈၼႃႇ ၼင်ႇႁိုဝ်ၵူၼ်းဝၢၼ်ႈၵူၼ်းမိူင်းၶွင်ပိူၼ်ႈ တေမီးတၢင်းၵျေႃႇတၢင်းမူၼ်ႈတၢင်းသိူဝ်းလႄႈ ပဵၼ် positive thinking ၵႂႃႇၼၼ်ႉၼႆ ပိူၼ်ႈမီးလွၵ်းလၢႆးပွၼ်ႈပၼ်ၶေႃႈမုၼ်းၸိူင်ႉၼႆ ပႃးထႅင်ႈလူးၵွၼ်ႇၼႆၶႃႈဢေႃႈ။ လႄႈၶၢဝ်ႇၸိူင်ႉၼႆၼႆႉ မၼ်းၸႂ်ႈလႄႈဝႃႈ ၶႃႈႁဝ်းၵူၺ်းတီႈမႃးလၢတ်ႈၶႃႈၼေႃႈ ၼႂ်းသိုဝ်ႇထႆး သိုဝ်ႇယႂ်ႇယႂ်ႇၸိူင်ႉၼႆ ပိူၼ်ႈၵေႃႈယင်းမႃးပိုၼ်ၽႄႈပႃးထႅင်ႈလူးၵွၼ်ႇၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးလဵပ်ႈႁဵၼ်းတူၺ်းၼႆ မၼ်းၸႂ်ႈလႄႈဝႃႈ ႁႂ်ႈသဵင်ႈငိုၼ်းသဵင်ႈတွင်းဢီႈသင်ၼၼ်ႉၶႃႈၼႃႇ။ မၢင်ပွၵ်ႈမၢင်လႂ် ပေႃးဝႃႈႁဝ်းႁဵတ်းယဝ်ႉႁဝ်းၵျေႃႇ မၼ်းၵေႃႈလီတွၼ်ႈတႃႇပၢႆးၸႂ်ႁဝ်းၼၼ်ႉၼႃႇၼေႃႈ။ ဢေႃႈၶႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈၼႆၶႃႈဢေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ၶႄႇဢဝ်တီႈယူႇမႃးတိၵ်းတိၵ်းယဝ်ႉၶႃႈၼေႃႈ ၼႆၶႃႈဝႃႈ။ ၼၼ်ႉယဝ်ႉၶႃႈ ငဝ်းလၢႆးလူၵ်ႈလုမ်ႈၾႃႉလူင်ၼႆႉ တေပဵၼ်ႁိုဝ်ၵႂႃႇၵေႃႈဢမ်ႇႁူႉၼႆၶႃႈၼေႃႈ။ မိူဝ်ႈလဵဝ်ၼႆႉတႄႉၵေႃႈ ၸိူင်ႉၼင်ႇဝႃႈၼၼ်ႉယဝ်ႉၶႃႈ တီႈလႂ်တၢင်းလႂ် ၽူႈလႂ်ၽႂ်သေဢမ်ႇဝႃႈၶႃႈၼေႃႈ ၽႂ်လႂ်လႅတ်း ၽႂ်လႂ်မေႃၵႅမ်ႇမေႃပွင်ၵေႃႈ မၼ်းၶိုၼ်ႈယႂ်ႇဢၼ်ဝႃႈၼၼ်ႉယဝ်ႉဝႃႈၼေႃႈ။ ဢေႃႈၶႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ပၢႆးတိုၵ်းၼႆႉ ဢမ်ႇလူဝ်ႇဢဝ်ၵွင်ႈၵၢင်ႇသေတိုၵ်းၵေႃႈ ပေႃးမေႃတိုၵ်းၼႆၶႃႈဝႃႈၼေႃႈ။ ဢေႃႈ မႅၼ်ႈယဝ်ႉၶႃႈ မႅၼ်ႈ မႅၼ်ႈ ဢၼ်ပီႈႁဝ်းၶႃႈတႅမ်ႈမႃးၼႆႉ ထုၵ်ႇမႅၼ်ႈတႄႉၼႆၶႃႈၼေႃႈ။ လွၵ်းလၢႆးလိင်ႉ လွၵ်းလၢႆးပၢႆးၸႂ် ဢၼ်ဝႃႈၼႆႉ လမ်ႇလွင်ႈတႄႉတႄႉၶႃႈဢေႃႈ။ မိူဝ်ႈလဵဝ်ၼႆႉၶႃႈၼႃႇ လိူဝ်သေဝႃႈပိူၼ်ႈၶႅင်ႇၵၼ် လွင်ႈပၢႆးမၢၵ်ႈမီး လွင်ႈပၢႆးၵၢၼ်တိုၵ်း လွင်ႈၵၢၼ်ငိုၼ်း လွင်ႈႁၼ်ၸိူင်ႉၼႆယဝ်ႉ ပိူၼ်ႈယင်းၶႅင်ႇၵၼ်ပႃးလွင်ႈပၢႆးၸႂ်ၸိူင်ႉၼႆပႃးၶႃႈၼႃႇ လွင်ႈႁူၺ်းသူၼ်းပၢႆးၸႂ်။ ပီႈၼွင်ႉၶႃႈ ၸွင်ႇၾၢင်ႉႁၼ်မႅၼ်ႈၶႃႈ။ မိူၼ်ၸိူင်ႉၼင်ႇ မၢင်တီႈမၢင်မိူင်းၼႆႉ ပိူၼ်ႈၶတ်းၸႂ် ဢဝ်ၸႂ်ၵူၼ်းမိူင်းၶႃႈၼႃႇ။ မိူၼ်ၸိူင်ႉဝႃႈ ႁႂ်ႈၵူၼ်းမိူင်း ႁႂ်ႈၵူၼ်းၶိူဝ်းၼႆႉၼႆႉ ႁႂ်ႈၶဝ်ႁၵ်ႉႁဝ်း ႁႂ်ႈၶဝ်လႆႈၸႂ်ႁဝ်း ႁႂ်ႈၶဝ် မိူၼ်ၸိူင်ႉဝႃႈ ၽူမ်ႇၸႂ် တီႈလႆႈယူႇတီႈႁဝ်းဝႃႈ သင်သင် ႁဵတ်းၸိူင်ႉၼႆ တူဝ်ယၢင်ႇပိူင်တႅၵ်ႈမၼ်းၼႃႇ ပိူၼ်ႈယင်းမီးလွင်ႈႁူၺ်းၸိူင်ႉၼႆပႃးထႅင်ႈလူးၵွၼ်ႇယဝ်ႉၼႆၶႃႈၼႆႉ။ ဢေႃႈၶႃႈ ၵွပ်ႈပိူဝ်ႈသင်ၼႆ ႁဝ်းၶႃႈတေႁဵတ်းၼႆ ၵၢၼ်တီႈႁဝ်းၶႃႈလႆႈမႃးႁူဝ်ၸႂ်ၵူၼ်းတင်းၼမ် ဢၼ်ဝႃႈၼႆႉ မၼ်းၵေႃႈလီၼႃႇ ၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ပေႃးႁဝ်းမႃးတူၺ်းၼႆ ငဝ်းလၢႆးၶႄႇ မိူဝ်ႈလဵဝ် ႁဝ်းတေႁၼ်လႆႈဝႃႈ ၶႄႇၼႆႉ ပိုတ်ႇၾရီးဝီႇသႃႇပၼ်လၢႆမိူင်းၶႃႈၼႃႇ။ ပီႈၼွင်ႉဝူၼ်ႉတူၺ်းၶႃႈလူး ပိုတ်ႇပၼ်ၾရီးဝီႇသႃႇ ၵႂႃႇလူၺ်ႈတီႈဢမ်ႇလူဝ်ႇလႆႈယွၼ်းဝီႇသႃႇၼႆ မၼ်းၵေႃႈငၢႆႈလူမ်ၼႃႇ ၸႂ်ႈႁႃႉ။ ၼႄႈၼွၼ်း ၵူၼ်းမိူင်းပိူၼ်ႈၵေႃႈၸူမ်း ဢူဝ်ႈ ၵႂႃႇလႄႇလူၺ်ႈတီႈဢမ်ႇလူဝ်ႇယွၼ်းဝီႇသႃႇ ႁဵတ်းၸိူင်ႉၼႆ ၼႆႉမၼ်းၵေႃႈပဵၼ်လၢႆးႁူၺ်းၸႂ်ပိူၼ်ႈမဵဝ်းၼိုင်ႈ ႁဵတ်းၼႆၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ၶႄႇလႅင်ၶဝ်ၼၼ်ႉ တႃႇတေလူင်းတိုၼ်းႁဵတ်းၵၢၼ်ပၢႆးမၢၵ်ႈမီးတီႈလႂ်သေဢမ်ႇဝႃႈ ၶဝ်တူၺ်းၶၢဝ်းယၢဝ်း 10 ပီ တေပဵၼ်မႃးၸိူင်ႉၼင်ႇႁိုဝ်သေၵေႃႈ ၶဝ်လူင်းတိုၼ်းဝႆႉဢိူဝ်ႈဝႃႈ။ ဢေႃႈၶႃႈ ယိၼ်းၸူမ်းယႂ်ႇၼမ်တႄႉၶႃႈ တီႈၽိူမ်ႉထႅမ်ၶေႃႈမုၼ်းမႃးၼႆၶႃႈၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ႁူဝ်ၼေႃႈ ၵွပ်ႈသင်လႄႈ ၸၢႆးဢမေႇရိၵၢၼ်ႇသမ်ႉပႃးမိတ်ႈၼေႃႈ ၼႆဝႃႈ။ ၼၼ်ႉယဝ်ႉဝႃႈ ပေႃးဝႃႈႁဝ်းၶႃႈမႃးတူၺ်း ၵူၼ်းႁဝ်းၶႃႈၼႆႉ ဢမ်ႇဝႃႈၶိူဝ်းသင်ၵေႃႈယဝ်ႉၶႃႈၼေႃႈ မၼ်းၵေႃႈမီးတင်းၵူၼ်းလီလႄႈၵူၼ်းဢမ်ႇလီ ဢၼ်ဝႃႈၼၼ်ႉယဝ်ႉၼႆၶႃႈဢေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ၵူၼ်းတင်းၼမ်ထုၵ်ႇလီႁူႉၼမ်ၼမ်ၶႃႈဢေႃႈ လွင်ႈဝူတ်ႈၵၢမ်ႇၸိူဝ်ႉၸၢတ်ႈၼႆႉ ၼင်ႇႁိုဝ်ၵူၼ်းႁဝ်းတေမေႃငိူင်ႉဝႄႈၼႆၶႃႈဝႃႈ။ ဢေႃႈၶႃႈ ၼႆႉၵေႃႈပၼ်တၢင်းႁၼ်ထိုင်မႃးၼႆၶႃႈၼေႃႈ။ ယဝ်ႉၵေႃႈမႃးထႅင်ႈၵေႃႉၼိုင်ႈၶႃႈ တႅမ်ႈမႃး မီးတႄႉယူႇႁႃႉ ဝူတ်ႈၵၢမ်ႇ တေႃႇၼိၵ်ႈပၢၼ်ႇ သူတမ်ႉဢမ်ႇၶႂ်ႈမိူဝ်းဝႃႈ။ ၽႂ်ဢမ်ႇၶႂ်ႈမိူဝ်းၶႃႈ။ ဢေႃႈၶႃႈ ဢိင်ၼိူဝ်ပီႈႁဝ်းၶဝ်တႅမ်ႈမႃးၸိူင်ႉၼႆသေၶႃႈၼႆၵေႃႈ တေၶႂ်ႈယွၼ်းပၼ်တၢင်းၶႆႈၸႂ်ဢိတ်းၼိုင်ႈၼႆၶႃႈၼေႃႈ။ ဢၼ်တီႈၶႃႈလႆႈပိုၼ်ၽႄႈၵႂႃႇမိူဝ်ႈၵႆႈ ၵဵဝ်ႇလူၺ်ႈလွင်ႈဝူတ်ႈၵၢမ်ႇလူင် ၸိူဝ်းဢၼ်လွမ်ၵိၼ်ငိုၼ်းၸိူဝ်ႉၸၢတ်ႈ ဢၼ်ဝႃႈၼၼ်ႉၼႆၶႃႈၼေႃႈ။ ၶႃႈတႄႉၵေႃႈ ဢမ်ႇၸႂ်ႈလႄႈဝႃႈ ယိူင်းၸူးၽူႈလႂ်ၽႂ်သေၵေႃႉၵေႃႉၶႃႈၼႃႇ။ ၶႃႈႁၼ်မႅၼ်ႈ ပွင်ႇၵႂၢမ်းဢၼ်ၽူႈႁူႉၶဝ်တႅမ်ႈဝႆႉႁႅဝ်ၵေႃႈ ဢဝ်မႃးပၢႆးၼႄၼႆၶႃႈဢေႃႈ။ လႄႈပေႃးဝႃႈႁဝ်းၶႃႈမႃးတူၺ်းမိူင်းၼႂ်းလူၵ်ႈလုမ်ႈၾႃႉလူင်ၼႆႉၶႃႈၼႃႇ ပီႈၼွင်ႉႁဝ်းၶႃႈၾၢင်ႉတူၺ်း ပီႈၼွင်ႉၶႃႈ ပီႈ လွမ်တူၺ်းၶႃႈလႃႈ မိူင်းတီႈဢၼ်ၶိုၼ်ႈယႂ်ႇမႂ်ႇသုင်ၼႆႉၶႃႈၼႃႇ ႁဝ်းတေႁၼ်လႆႈဝႃႈ မိူင်းၼၼ်ႉၼႆႉ လူင်ပွင်ၸိုင်ႈၶဝ် တေႁႄႉႁၢမ်ႈ လွင်ႈၵိၼ်သူးၵိၼ်လၢပ်ႈ လွင်ႈၵိၼ်ၶေႃႇရပ်ႉသျိၼ်ႇၼၼ်ႉၼႃႇ။ တူဝ်ယၢင်ႇပိူင်တႅၵ်ႈမၼ်းၼႆႉ တီႈသိင်ႇၵပူဝ်ႇၶႃႈ။ သိင်ႇၵပူဝ်ႇၼႆႉ ပေႃးႁဝ်းမႃးတူၺ်းသဵၼ်ႈသၢႆမၢႆ တီႈၵိၼ်သူးၵိၼ်လၢပ်ႈၼႆႉ မၼ်းဢေႇၼႃႇၶႃႈၼေႃႈ။ ဢေႇတႄႉဢေႇဝႃႈ ႁဵတ်းၸိူင်ႉၼႆ ၸွင်ႇမႅၼ်ႈၶႃႈႁိုဝ်။ သေၵေႃႈ ႁဝ်းၶႃႈတေႁၼ်လႆႈဝႃႈ ဢၼ်ပဵၼ်ၽူႈယႂ်ႇၵူၼ်းလူင်ႁႃႉ ၽူႈမီးဢႃႇၼႃႇဢမ်းၼၢတ်ႈႁႃႉ သင်ႁႃႉၼႆ ပိူၼ်ႈၵေႃႈႁၵ်ႉၵူၼ်းမိူင်းၶႃႈၼေႃႈ ပူၵ်းပွင်ပၼ်ၵူၼ်းမိူင်း ႁဵတ်းၸိူင်ႉၼႆ။ ပေႃးဝႃႈလူင်ပွင်ၸိုင်ႈၵေႃႈ ႁၵ်ႉၵူၼ်းမိူင်းၼႃႇ ဢမ်ႇမီးလွင်ႈၶီႈၼဵၵ်းတဵၵ်းတဵင်ၵူၼ်းမိူင်း ၵူၼ်းမိူင်းၵေႃႈယူႇသႃႇသိူဝ်းၸႂ် ၵူၼ်းမိူင်းၵေႃႈၵျေႃႇမူၼ်ႈသိူဝ်းၸႂ် ႁၵ်ႉၵၼ်ပႅင်းၵၼ်ၼႆ ႁဵတ်းသင်ၵေႃႈတေႃႇ ၵေႃႇသင်ၵေႃႈမၢၼ်ႇၶႃႈ။ မၼ်းၵေႃႈမိူၼ်ၼႃႈႁိူၼ်းလင်ၼိုင်ႈဢႃႇၼေႃႈ။ ပေႃးဝႃႈပေႃႈမႄႈလုၵ်ႈလၢင်း မေႃႁၵ်ႉၵၼ် မေႃၽွမ်ႉၵၼ် မၼ်းၵေႃႈၶိုၼ်ႈယႂ်ႇမႂ်ႇသုင် ၸိူင်ႉၼႆၼၼ်ႉၶႃႈၼႃႇၼေႃႈ။ မိူၼ်ၸိူင်ႉၼင်ႇ ပရူႇၼၢႆးၼႆႉ ၼႆႉပဵၼ်ဢုပ်ႉပိူင်ႇၽွင်းငမ်းလူၺ်ႈလၢႆးႁေႃၶမ်းၶႃႈၼေႃႈ။ ၶုၼ်ႁေႃၶမ်းၵေႃႈႁၵ်ႉၵူၼ်းမိူင်း ၵူၼ်းမိူင်းၵေႃႈယူႇသႃႇမူၼ်ႈသိူဝ်းၸႂ် ၶွၼ်ႇၵူၼ်းမိူင်းၵေႃႈဢမ်ႇၵဵပ်းၼႆ ၵူၼ်းမိူင်းၵေႃႈမူၼ်ႈသိူဝ်းၼႃႇ ဝၢၼ်ႈမိူင်းၵေႃႈၶိုၼ်ႈယႂ်ႇၵတ်းယဵၼ် ၸိူင်ႉၼႆၼၼ်ႉၶႃႈၼႃႇ။ မိူၼ်ၸိူင်ႉၼင်ႇတီႈမိူင်းၶႄႇၼႆႉၵေႃႈမိူၼ်ၵၼ် ပေႃးဝႃႈႁဝ်းၶႃႈတူၺ်းတၢင်းၼွၵ်ႈၵေႃႈ တေႁၼ်ဝႃႈၶႄႇပဵၼ်ၼၼ်ႉပဵၼ်ၼႆၼႆ ၵူၺ်းၵႃႈ ပေႃးပဵၼ်တီႈၼႂ်းမိူင်းၼႆႉ လူင်ပွင်ၸိုင်ႈၶဝ်ၼႆႉၵေႃႈ ၶတ်းၸႂ်ပူၵ်းပွင်ပၼ် လွင်ႈယူႇသၢင်ႈၵိၼ်သဝ်း ၵူၼ်းဝၢၼ်ႈၵူၼ်းမိူင်း လွင်ႈသဵၼ်ႈတႃႈသၢႆတၢင်း ၼင်ႇႁိုဝ်ၵူၼ်းမိူင်းတေၵႂႃႇမႃးငၢႆႈ ဝၢင်းၽႅၼ်ပၼ် လွၵ်းၵၢတ်ႇၵၢၼ်ၵႃႉၶၢႆၼႆ ၶဝ်ၵေႃႈဝၢင်းၽႅၼ်လႄႈ ၶူင်သၢင်ႈႁဵတ်းပၼ်တွၼ်ႈတႃႇၵူၼ်းမိူင်းၼႆၶႃႈၼေႃႈ။ ၵူၼ်းတီႈမိူင်းၶႄႇၼႆႉၶႃႈၼႃႇ ၸၢင်ႈႁဵတ်းႁႃၵိၼ်လဵင်ႉတွင်ႉလႆႈ ၼင်ႇလွတ်ႈလႅဝ်းၶႃႈၼေႃႈ။ လိူဝ်သေဝႃႈ ယႃႇပေယုင်ႈၸွမ်းၵၢၼ်မိူင်း လႄႈ ယႃႇပေႁဵတ်းၽိတ်းၵူၺ်းၼႆၼေႃႈ။ ၸွင်ႇမႅၼ်ႈၶႃႈ ပီႈၼွင်ႉၶႃႈ ဢၼ်ယူႇတၢင်းပုၼ်ႉ ၶႅၼ်းတေႁူႉလီၼႆၼၼ်ႉၶႃႈၼႃႇၼေႃႈ။ ႁဵတ်းလႄႈ ပေႃးဝႃႈႁဝ်းၶႃႈမႃးတူၺ်းထႅင်ႈ လၢႆလၢႆမိူင်းၶႃႈၼႃႇ တီႈဢၼ်ၶဝ်ဝႆႉၵႃႈၶၼ် ၵူၼ်းဝၢၼ်ႈၵူၼ်းမိူင်းလႄႈ မေႃႁၵ်ႉပႅင်းၵၼ် ဢမ်ႇမီးလွင်ႈၶီႈၼဵၵ်းတဵၵ်းတဵင် ပေႉၵိၼ်ၵၼ်ၼႆ ဝၢၼ်ႈမိူင်းၸိူဝ်းၼၼ်ႉ ၵမ်ႈၼမ်ၶိုၼ်ႈယႂ်ႇၶႃႈၼေႃႈ။ ပေႃးႁဝ်းမႃးတူၺ်းထႅင်ႈ လွင်ႈတၢင်းယုမ်ႇယမ်ၼႆ မိူင်းၼိုင်ႈလႄႈမိူင်းၼိုင်ႈ သင်ၸိူင်ႉၼင်ႇဝႃႈ မိူင်းဢၼ်ၼႆႉ ၵႂႃႇၽိတ်းထႅင်ႈမိူင်းဢၼ်ၼိုင်ႈ ပဵၼ်မိူင်းၽူႈၶဵၼ်ၼႆၼေႃႈ၊ ၵႂႃႇၽိတ်းၽူႈၶဵၼ် ၵႂႃႇတဵၵ်းၽူႈၶဵၼ်ၼႆၼႆႉ ပေႃးဢဝ်တၢင်းယုမ်ႇယမ်ဝႃႈ မၼ်းၵေႃႈဢမ်ႇၽိတ်း မၼ်းဢမ်ႇမီးဝူတ်ႈမီးၵၢမ်ႇၶႃႈၼေႃႈ။ ၵူၺ်းၼႃႇဝႃႈ ပေႃးၶိုၼ်းပေႉၵိၼ်ၵူၼ်းဝၢၼ်ႈ ၵူၼ်းတီႈဢမ်ႇမီးတၢင်းသူႈ ၵူၼ်းၼင်ႇၵၼ်ၼႃႇ ၵူၼ်းတၢင်းၼႂ်းၼင်ႇၵၼ် ႁဵတ်းတီႈၵၼ် ဢၼ်ၼၼ်ႉၼႃႇ မၼ်းပဵၼ်ဝူတ်ႈၵၢမ်ႇ။ ယွၼ်ႉၵွပ်ႈပိူဝ်ႈဝႃႈ ငိုၼ်းၶွၼ်ႇၵူၼ်းဝၢၼ်ႈ တီႈဢၼ်ဢဝ်မႃးပၼ် မၢင်ၵေႃႉၼႆႉ ႁွင်ႉႁွင်ႉႁႆႈႁႆႈၼႃႇ ငိုၼ်းပေႃးဝႃႈသင်ဝႃႈ ႁဵတ်းၼႆၼေႃႈ။ ဢၼ်ၼႆႉ ႁဝ်းယုၵ်ႉတူဝ်ယၢင်ႇပိူင်တႅၵ်ႈမၼ်းၼႃႇ။ မိူၼ်ၸိူင်ႉၼင်ႇ မၢင်မိူင်းၼႆႉ ငိုၼ်းၶွၼ်ႇ တူဝ်ယၢင်ႇမၼ်းၼႆႉ ငိုၼ်းၶွၼ်ႇ ၼႂ်းမၢင်မိူင်းၼႆႉၶႃႈၼေႃႈ ငိုၼ်းၶွၼ်ႇတီႈလႆႈမႃးၼၼ်ႉ ပိူၼ်ႈၵေႃႈပူၵ်းပွင်ဢႃႈ ဢမ်ႇဝႃႈတေပဵၼ်သဵၼ်ႈတၢင်းသၢႆတၢင်း ႁူင်းႁဵၼ်းဝႃႈ လွင်ႈငၢႆႈလူမ်တွၼ်ႈတႃႇၵူၼ်းမိူင်း လွင်ႈတႃႇၵူၼ်းမိူင်းၵႂႃႇငၢႆႈမႃးလီ လႄႈၸိူင်ႉၼႆၼႃႇ။ မိူၼ်ၸိူင်ႉၼင်ႇတီႈၼိဝ်းယွၵ်ႉၼႆႉ ၵူၼ်းမိူင်းၵေႃႈလႆႈသႂ်ႇၶွၼ်ႇ ၵူၺ်းၵႃႈဝႃႈ ၵႂႃႇလႆႈမႃးလႆႈမၼ်းငၢႆႈၼႆ ၶဝ်ၵေႃႈဝၢင်းၽႅၼ်ပၼ် ဢဝ်မႃးပူၵ်းပွင်ပၼ်ၵူၼ်းမိူင်းၶိုၼ်း ႁဵတ်းၼႆၼေႃႈ တူဝ်ယၢင်ႇမၼ်းၼႃႇ။ ဢၼ်ၼႆႉတႄႉၵေႃႈ ပဵၼ်ပွတ်းဢွၼ်ႇတွၼ်ႈၼိုင်ႈ ဢၼ်ၶႃႈလႆႈႁဵၼ်းႁူႉႁႃၼႆၵေႃႈ ၶႃႈမႃးသျႄးၼႄၵူၺ်းၼႆၶႃႈၼေႃႈ ပီႈၼွင်ႉၶႃႈ။ ႁဝ်းၶႃႈၵေႃႈ မႃးလႅၵ်ႈလၢႆႈၼႄၵၼ် ႁဵတ်းၼႆၶႃႈၼႆႉၼႃႇ။ သေလႄႈ ပေႃးဝႃႈႁဝ်းၶႃႈမႃးတူၺ်းထႅင်ႈ မၢင်မိူင်းတီႈဢၼ် မၼ်းၸႂ်ႈ ႁဝ်းဝႃႈတၢင်ႇဝၢၼ်ႈတၢင်ႇမိူင်းၼႆၶႃႈၼေႃႈ မိူင်းတီႈဢၼ် သုၵ်ႉသုၵ်ႉသၵ်ႉသၵ်ႉ ဢၼ်ဢမ်ႇၶိုၼ်ႈယႂ်ႇ ၵူၼ်းမိူင်းပဵၼ်ၼမ်ႉႁူဝ်ၼမ်ႉတႃၼႆႉ ပီႈၼွင်ႉၶႃႈၵေႃႈ လဵပ်ႈႁဵၼ်းတူၺ်းၶႃႈလူး။ မၢင်မိူင်းၼႆႉ မၼ်းၵေႃႈမီးလွင်ႈၶီႈၼဵၵ်းတဵၵ်းတဵင်ၵၼ်ႁႃႉ လွင်ႈပူၼ်ႉပဵၼ်သုၼ်ႇလႆႈၼၢင်းယိင်းႁႃႉ သင် သင်သင်ႁဵတ်းၼႆၼေႃႈ တူဝ်ယၢင်ႇပိူင်တႅၵ်ႈမၼ်း ဢုပ်ႇဢူဝ်းၵၼ်မႃးလႆႈၼႆၶႃႈၼေႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈႁဵတ်းၼႆၼႃႇ။ ၼၼ်ႉယဝ်ႉ တီႈလႂ်တၢင်းလႂ် ၸဵမ်ဝႃႈၼေႃႈ ပေႃးဝႃႈပဵၼ်ၵူၼ်းပဵၼ်လီ ပဵၼ်လီဢၼ်ဝႃႈၼႆႉ ၵူၼ်းႁၼ်ၵေႃႈၵူၼ်းမႅတ်ႉတႃႇ ၽီႁၼ်ၵေႃႈၽီမႅတ်ႉတႃႇ မိူင်းတီႈဢၼ်လီ လီတေႃႇၵၼ် ႁၵ်ႉပႅင်းၵၼ် မေႃၸွႆႈၵၼ် မႅတ်ႉတႃႇတေႃႇၵၼ်ၵေႃႈ ၽီႁၼ်ၵေႃႈၽီမႅတ်ႉတႃႇ ထွၵ်ႈထွၵ်ႈမႃးမႃး ၶိုၼ်ႈယႂ်ႇယဝ်ႉၶိုၼ်ႈယႂ်ႇထႅင်ႈၼၼ်ႉၼႃႇ။ ၼင်ႇမၢင်မိူင်းၼႆႉ မီးယဝ်ႉမီးထႅင်ႈ ၵမ်းၵေႃႈၵႂႃႇၶူၼ်ႉၺႃးၶမ်းဝႃႈ ၵမ်းၵေႃႈၵႂႃႇၶူၼ်ႉၺႃးသႅင်ဝႃႈ ႁဵတ်းၸိူင်ႉၼႆၼေႃႈ။ ဢေႃႈၶႃႈ တွင်ႈတၵ်ႉၵၼ်မႃးလႆႈၶႃႈ ထွမ်ႇၵၼ်ယူႇတီႈလႂ်ၽွင်ႈ လႆႈတွၼ်ႈသွၼ်လီတႄႉၶႃႈ လႄႈဝႃႈ ဢေႃႈၶႃႈ မႂ်ႇသုင် မႂ်ႇသုင်ၵၢင်ၼႂ် ႁပ်ႉထွမ်ႇၶၢဝ်ႇငၢဝ်းယူႇတႃႇသေႇၶႃႈၼႆၼေႃႈ။ ဢၼ်တီႈၶႃႈဢဝ်မႃးသျႄးၼႄၼႆႉတႄႉၵေႃႈ ၸွမ်းၼင်ႇတီႈဢၼ်ၶႃႈႁၼ်မႅၼ်ႈ ပိူၼ်ႈတႅမ်ႈတၢင်ႇဝႆႉသေ ယဝ်ႉၵေႃႈ ဢၼ်ၸွမ်းၼင်ႇတီႈလႆႈႁဵၼ်းႁူႉ ႁဵတ်းၸိူင်ႉၼႆဢေႃႈ။ ငဝ်းလၢႆးတီႈမိူင်းႁဝ်းၶႃႈ လူဝ်ႇပဵၼ်ႁိုဝ်ၽွင်ႈ ပီႈၼွင်ႉၶႃႈ သျႄးၼႄၶႃႈႁဝ်းလႆႈၶႃႈၼေႃႈ။ ဢုပ်ႇဢူဝ်းလၢတ်ႈၼႄၵၼ်လႆႈ တႅမ်ႈတၢင်ႇလၢတ်ႈၼႄၵၼ်လႆႈ။ ငဝ်းလၢႆးတီႈမိူင်းတႆးၼႆႉ ပေႃးထၢမ်ဝႃႈၶႃႈႁူႉ ၶႃႈၵေႃႈဢမ်ႇပေႃးႁူႉၵႃႈႁိုဝ်ၶႃႈၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ တူဝ်ၶႃႈၵေႃႈယူႇၼွၵ်ႈမိူင်းၼႆၶႃႈ ပေႃးလၢတ်ႈသိုဝ်ႈသိုဝ်ႈၼႃႇ။ မႃးထႅင်ႈၶႃႈ မိူဝ်ႈတႄႇမၼ်း ႁဝ်းထၢင်ႇဝႃႈ ၵူၼ်းမိူင်းမၢၼ်ႈဢမ်ႇလီၼႆၵႂႃႇၼႆၶႃႈဝႃႈ။ ၼၼ်ႉၼႃႇဝႃႈ ႁၼ်ႁူဝ်ၶေႃႈမၼ်းၵေႃႈ တူၵ်းၸႂ်မိူၼ်ၵၼ်ၶႃႈၼေႃႈ။ ပိူၼ်ႈတႄႉၵေႃႈ သႂ်ႇႁူဝ်ၶေႃႈဝႃႈ ႁႅင်းၵၢၼ်မၢၼ်ႈသီႇၵေႃႉ ႁႅမ်ၵူၼ်းဢမေႇရိၵၼ်ႇၵေႃႉၼိုင်ႈ လူႉသဵင်ႈႁႄႈၼႆ ပဵၼ်ၶၢဝ်ႇလိုဝ်းလင်လူင်ဝႆႉ။ ၽိူဝ်ႇဝႃႈ ဢၢၼ်ႇၵႂႃႇဢၢၼ်ႇမႃးၵေႃႈ ၶဝ်ၵေႃႈၺႃး ဢၼ်ပဵၼ်ၾၢႆႇၸၢႆးၾရင်ႇၼၼ်ႉ မႃးႁႃလိူင်ႈၵႂႃႇၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈဝႃႈ ၵူၼ်းတင်းၼမ်တႄႉၵေႃႈ ႁၼ်ထိုင်ဝႃႈ ဢၼ်တႄႉမၼ်းတႄႉ ပႂ်ႉပလိၵ်ႈၶဝ်မႃးၶပ်းၶိုင်ၼႆႉ မၼ်းလီလိူဝ်သေပိူၼ်ႈယဝ်ႉ ၸိူင်ႉၼႆၼႃႇၼေႃႈ။ ပေႃးဝႃႈ ပေႃးဝႃႈ ပလိၵ်ႈၶဝ်မႃးၶပ်းၶိုင်ၼႆၵေႃႈ ၸိူင်ႉႁိုဝ်ၸိူင်ႉႁိုဝ် ပိူၼ်ႈၵေႃႈတေၶပ်းၶိုင်လူင်းၵႂႃႇ ႁဵတ်းၼႆၼၼ်ႉၼႃႇၼႃႇ။ ၵူၺ်းၼႃႇဝႃႈ ၶဝ်ၼႆႉသမ်ႉ ၸႂ်ႁွၼ်ႉၵႂႃႇဢိတ်းၼိုင်ႈ ႁဵတ်းၼႆၶႃႈဢေႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈၼႃႇ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။